လုၵ်ႉတီႈၼႆႈ ႁဝ်းၶႃႈၶိုၼ်းၵႂႃႇတူၺ်းၼႂ်းတွၼ်ႈပၢႆးယူႇလီၶႃႈဢေႃႈ။ ပၢႆးယူႇလီၵေႃႈ လုၵ်ႉတီႈၸိူဝ်ႉမႅင်းၶူဝ်ႇဝိတ်ႉ 19 သေၵေႃႈ လႅၵ်ႈလၢႆႈၸိူဝ်ႉၽၼ်းမၼ်းၼမ်ႁႅင်းၼႃႇၶႃႈ။ ၵေႃႈပေႃးဢမ်ႇၸၢင်ႈဢဝ်မႃးတူၺ်းတႄႉၶႃႈၼႆႉတင်းမူတ်း။ ၵွပ်ႈၼၼ်လႄႈ ၸိူဝ်ႉမႅင်းဢၼ်လႂ်ႁၢႆႉႁႅင်း မိူၼ်ၸိူင်ႉၼင်ႇဢၼ်ပဵၼ်ယူႇၼႂ်းမိူင်းႁူမ်ႈတုမ်မိူဝ်ႈလဵဝ်ၵေႃႈ ပဵၼ်တေႇတႃႇၶႃႈၼေႃႈ။ ဢေႃႈၶႃႈ ၸိူဝ်ႉမႅင်းတေႇတႃႇၶႃႈ ဢၼ်ႁဝ်းၶႃႈတၢႆၵၼ်ၼမ်။ ယဝ်ႉၵေႃႈ ယင်းပႆႇထူပ်းႁၼ်ဝႃႈ ၸိူဝ်ႉမႅင်းဢၼ်ၽႄႈလၢမ်းတၢင်းမိူင်းဢင်းၵိတ်ႉၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ဢႄႇလ်ၾႃႇၼႆႉၶႃႈ။ ဢေႃႈၶႃႈ ၸႂ်ႈၶႃႈ။ ဢၼ်ၸိူဝ်ႉမႅင်းဢၼ်ၼၼ်ႉၵေႃႈ ထူပ်းႁၼ်ပႃးယူႇမိူၼ်ၵၼ်ၼႆႉၶႃႈ။ ၸႂ်ႈယဝ်ႉၶႃႈ။ ၵွပ်ႈၼၼ်လႄႈ ဢၼ်တေဢဝ်မႃးၶႆႈၼႄမိူဝ်ႈၼႆႉၵေႃႈ တေပဵၼ်ၸိူဝ်ႉမႅင်းဢၼ်ၵူတ်ႇထူပ်းႁၼ်မႂ်ႇထႅင်ႈ ၸိုဝ်ႈဝႃႈ ၸိူဝ်ႉၽၼ်းမဵဝ်းၼႆႉၶႃႈ။ ဢေႃႈ လုၵ်ႉတီႈၶူဝ်ႇဝိတ်ႉ 19 သေပဵၼ်မႃးၶႃႈၼေႃႈ။ ဢေႃႈၶႃႈ သႅၼ်းမၼ်းၼႆႉၵေႃႈ ပဵၼ်သႅၼ်း B.1.621 ၶႃႈဢေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ႁဝ်းၶႃႈမႃးတူၺ်းၵႂႃႇၸွမ်းၵၼ်ထႅင်ႈ ၼႆႉမၼ်းပဵၼ်လွင်ႈလီမႆႈၸႂ် ယူႇတီႈပၢႆးယူႇလီလုမ်ႈၾႃႉၶဝ် ဢွၵ်ႇမႃးပၼ်ၾၢင်ႉၶႃႈၼေႃႈ။ မိူဝ်ႈဝႃးဝၼ်းထီႉ 1 လိူၼ်ထူၼ်ႈ 9 ၼႆႉၶႃႈၼေႃႈ ပီ 2021 ၼႆႉၶႃႈ ၼၼ်ႉၵေႃႈ လိူၼ် 9 လွင်ႈ 10 ၶမ်ႈၼႆႉၶႃႈဢေႃႈ။ သိုဝ်ႇၶၢဝ်ႇ New York Post ၶႃႈၼေႃႈ ဢွၵ်ႇၼႄဝႆႉဝႃႈ ၸုမ်းပၢႆးယူႇလီလုမ်ႈၾႃႉ ၵူတ်ႇထူပ်းႁၼ်ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဢၼ်လႅၵ်ႈလၢႆႈၸိူဝ်ႉၽၼ်းမႂ်ႇ ပဵၼ်သႅၼ်း B.1.621 ဢမ်ႇၼၼ်ၵေႃႈ ၽႃႇသႃႇၵရိၵ်ႉၶဝ်ႁွင်ႉဝႃႈ ၸိူဝ်ႉၽၼ်းမဵဝ်းၼႆၶႃႈဢေႃႈ။ ယၢမ်းလဵဝ် ၸုမ်းပၢႆးယူႇလီလုမ်ႈၾႃႉ WHO ၶဝ်လႆႈမၵ်းမၼ်ႈၸိူဝ်ႉၽၼ်းဢၼ်ၼႆႉ ပဵၼ်ၸိူဝ်ႉၽၼ်းဢၼ်လီသူၼ်ၸႂ် ပႂ်ႉတူၺ်းၸွမ်း ယွၼ်ႉထူပ်းႁၼ်ၸိူဝ်ႉမႅင်းၼႆႉ တေၸၢင်ႈၵႅၼ်ႇၶႅင်လိူဝ်သေ ယႃႈယႃႁႄႉၵင်ႈၸိူဝ်ႉမႅင်း ဢၼ်မီးဝႆႉယူႇယၢမ်းလဵဝ်ၼႆႉ ဢၼ်လုမ်ႈၾႃႉၸႂ်ႉတိုဝ်းဝႆႉယူႇယၢမ်းလဵဝ်ၼႆႉၼႆၶႃႈဢေႃႈ။ ပေႃးဝႃႈ ၸိူဝ်ႉမႅင်းၸိူဝ်ႉၽၼ်းဢၼ်ၼႆႉ ၵႅၼ်ႇၶႅင်လိူဝ်သေယႃႈယႃတႄႉၵေႃႈ ယႃႈယႃဢၼ်မီးယူႇယၢမ်းလဵဝ်ၼႆႉ ဢမ်ႇႁႄႉၵင်ႈၸိူဝ်ႉမႅင်းဢၼ်ၼႆႉလႆႈ။ ၵွပ်ႈၼၼ် ၵူၼ်းႁဝ်းၶႃႈ တေလူႉသဵင်ႈတၢႆ ၼမ်လိူဝ်သေယၢမ်းၽွင်းတေႃႈလဵဝ်ၼႆႉထႅင်ႈၼႆၶႃႈဢေႃႈ။ ၸိူဝ်ႉမႅင်းၶူဝ်ႇဝိတ်ႉ 19 ၸိူဝ်ႉၽၼ်းမဵဝ်းၼႆႉၶႃႈၼေႃႈ တႄႇၵူတ်ႇထူပ်းႁၼ် ပွၵ်ႈဢွၼ်တၢင်းသုတ်း တီႈၼႂ်းမိူင်းၵူဝ်ႇလမ်ႇပီႇယႃႇၼႆၶႃႈဢေႃႈ။ မိူဝ်ႈၼႂ်းလိူၼ်ထူၼ်ႈ 1 ပီ 2021 ပူၼ်ႉမႃးသေ ယၢမ်းလဵဝ် ၸိူဝ်ႉမႅင်းၸိူဝ်ႉၽၼ်းမဵဝ်းၼႆႉ လႆႈၽႄႈလၢမ်းၸွတ်ႇတူဝ်ၵႂႃႇ 39 မိူင်းယဝ်ႉလႄႈ ၵူၺ်းသမ်ႉမီးၶေႃႈမုၼ်းဢွၵ်ႇမႃးဝႃႈ ၸိူဝ်ႉမႅင်းၸိူဝ်ႉၽၼ်းမဵဝ်းၼႆႉ တေၸၢင်ႈတိုဝ်ႉယႃႈယႃ ႁႄႉၵင်ႈငၢႆးမိူၼ်တင်းၸိူဝ်ႉၽၼ်းသႅၼ်း B.1.351 ဢမ်ႇၼၼ်ၵေႃႈ ၸိူဝ်ႉၽၼ်းပေႇတႃႇ ၸိူဝ်ႉၽၼ်းပေႇတႃႇၶႃႈၼႃႇ။ ဢေႃႈၶႃႈ။ ဢမ်ႇၼၼ်ၵေႃႈ တေပဵၼ်ငၢႆးမိူၼ်ၸိူဝ်ႉၽၼ်းပေႇတႃႇ ယွၼ်ႉဝႃႈ ၸိူဝ်ႉၽၼ်းသွင်ဢၼ်ၼႆႉ မၼ်းတိုဝ်ႉယႃႈယႃ ၸိူဝ်ႉၽၼ်းပေႇတႃႇၼႆႉ မၼ်းတိုဝ်ႉယႃႈယႃ ၸိူဝ်ႉၽၼ်းမဵဝ်းၼႆႉသမ်ႉ ၸွင်ႇတေတိုဝ်ႉယႃႈယႃ မိူၼ်ၸိူဝ်ႉၽၼ်းပေႇတႃႇ။ ဢၼ်ၼႆႉၵေႃႈ ယူႇတီႈၽူႈလူင်ႉလႅၼ်ႇၶဝ် ဢွၼ်ၵၼ်ထတ်းသၢင်ဝႆႉဝႃႈ ထုၵ်ႇလီၵူတ်ႇထတ်းတူၺ်း ႁႂ်ႈပေႃးႁူႉငဝ်ႈႁၢၵ်ႈမၼ်း ၸႅင်ႈၸႅင်ႈလႅင်းလႅင်း တႅတ်ႈတႅတ်ႈတေႃးတေႃးဝႃႈ ၸွင်ႇမၼ်းတေတိုဝ်ႉယႃႈယႃ ႁႄႉၵင်ႈဢၼ်မီးဝႆႉယူႇယၢမ်းလဵဝ်ၼႆႉတႄႉယူႇႁႃႉ။ ပေႃးဝႃႈမၼ်းတိုဝ်ႉယႃႈယႃ ယႃႈယႃဢၼ်မီးယူႇယၢမ်းလဵဝ်ၼႆႉ ဢမ်ႇႁႄႉၵင်ႈလႆႈၼႆၸိုင် တေလႆႈႁဵတ်းဢွၵ်ႇယႃႈယႃႁႄႉၵင်ႈဢၼ်မႂ်ႇထႅင်ႈ ၼင်ႇႁိုဝ်ပေႃးတေပေႉလႆႈၸိူဝ်ႉမႅင်းဢၼ်ၼႆႉၼႆၶႃႈဢေႃႈ။ ဢေႃႈၶႃႈ။ မိူဝ်ႈၼႆႉဝၼ်းထီႉ 2 ၶႃႈ ယူႇတီႈသိုဝ်ႇၶၢဝ်ႇမိူင်းၸပၢၼ်ႇၵေႃႈ ဢွၵ်ႇၼႄဝႆႉဝႃႈ ၽၢႆႇပၢႆးယူႇလီမိူင်းၸပၢၼ်ႇၶဝ် ယိုၼ်ယၼ်လၢတ်ႈဝႃႈ ၵူတ်ႇထတ်းထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ၸိူဝ်ႉၽၼ်းမဵဝ်းၼႆႉ သွင်ၵေႃႉ တီႈဝၢင်းႁိူဝ်းမိၼ်ၼႆၶႃႈ။ ၵေႃႉၼိုင်ႈပဵၼ်ၼၢင်းယိင်း ဢႃႇယု 40 ပီ လုၵ်ႉတီႈမိူင်း UAE သေၵေႃႈၶဝ်ႈမႃး။ ထႅင်ႈၵေႃႉၼိုင်ႈသမ်ႉ ပဵၼ်ၼၢင်းယိင်း ဢႃႇယု 50 ပီ လုၵ်ႉတီႈမိူင်း UK သေၶဝ်ႈမႃးတီႈမိူင်းၸပၢၼ်ႇ တင်းသွင်ၵေႃႉ။ တင်းသွင်ၵေႃႉၼႆႉ ဢမ်ႇမီးၽၢင်ႁၢင်ႈ တိတ်းၸပ်းတၢင်းပဵၼ်သင်သေလွင်ႈ။ ၵူၺ်းၵႃႈ ၽိူဝ်ႇမႃးၵူတ်ႇထတ်းတူၺ်း ၸင်ႇတေႁူႉဝႃႈ တိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ပဵၼ်ၸိူဝ်ႉၽၼ်းမဵဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈပဵၼ် ယူႇတီႈၸုမ်းပၢႆးယူႇလီလုမ်ႈၾႃႉၶဝ် ဢွၵ်ႇမႃးပၼ်ၾၢင်ႉ ၵူႈမိူင်းမိူင်းဝႆႉ ယၢမ်းၽွင်းတေႃႈလဵဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ၽႄႈလၢမ်းႁၢႆႉႁႅင်း ယဝ်ႉၵေႃႈ ၵူၼ်းမိူင်းႁူမ်ႈတုမ်တၢႆၼမ်ၼႃႇ ယဝ်ႉၵေႃႈ ၸိူဝ်ႉမႅင်းၽႄႈလၢမ်းႁၢႆႉႁႅင်း ၽႄႈလၢမ်းႁၢႆႉႁႅင်းၼႃႇၼႆႉ ပဵၼ်ၸိူဝ်ႉမႅင်း ၸိူဝ်ႉၽၼ်းတေႇတႃႇ။ တေႇတႃႇ ဢၼ်တႄႇၽႄႈလၢမ်းတီႈဢိၼ်းတီးယႃး။ ၸႂ်ႈယဝ်ႉၶႃႈ။ ၵွပ်ႈၼၼ်လႄႈ ဢမ်ႇၶႂ်ႈမၼ်းမႃးထိုင်မိူင်းႁဝ်း ဢမ်ႇဝႃႈၸိူဝ်ႉၽၼ်းလႂ်ၵေႃႈယဝ်ႉ ဢမ်ႇဝႃႈၸိူဝ်ႉမႅင်းလႂ်ၵေႃႈယဝ်ႉ ၵူၼ်းမိူင်းႁဝ်းၶႃႈ မၼ်းတုၵ်ႉၵိၵ်ႉ တုၵ်ႉၶၶၢၼ်ၸႂ်ၼႃႇ။ ယွၼ်ႉၽၢႆႇသိုၵ်းမၢၼ်ႈယိုတ်းဢမ်းၼၢတ်ႈဝၢၼ်ႈမိူင်းၵေႃႈ ပိူင်ၼိုင်ႈႁႄ သမ်ႉမႃးၺႃးၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းထႅင်ႈပိူင်ၼိုင်ႈႁႄ ဢၼ်ၼၼ်ႉမၼ်းၵေႃႈယၢပ်ႇႁႅင်းၼႃႇၼႆၶႃႈဢေႃႈ။ ဢေႃႈၶႃႈ။